ၶမ်းဢွၼ်ႇ တူၺ်းၼႆႉၵွၼ်ႇလူး။ မူႇႁဝ်းသိုဝ်ႉမႃးထူင် ၸွင်ႇလႆႈၸႂ်ႁိုဝ်။ ႁိုဝ် ထူင်ၼႆႉ ႁၢင်ႈလီတႄႉဝႃႈ။ လႆႈၸႂ် ဢိူဝ်ႈ ႁဝ်းလႆႈၸႂ်။ ဢႃႈ သူပ်းလႄႈပီႈ ၵိၼ်ၵွၼ်ႇ။ ၸွင်ႇဝၢၼ်ႁိုဝ်။ မိူဝ်ႈလဵဝ်လႃႇ ပီႈတေပႅတ်ႈ မေးထဝ်ႈပီႈၼၼ်ႉ ဢမ်ႇတတ်းၸႂ်လႆႈၸွင်ႇၸႂ်ႈ။ ဢီႇၼႃႈလိူင်ၼၼ်ႉႁႃႉ တေႁဵတ်းႁိုဝ်မႃးၶေႉၶဵင်ႇၵၼ်တင်းၼွင်ႉၶမ်းဢွၼ်ႇလႆႈလႃႇ။ ၵူၺ်းၵႃႈ ငိုၼ်းမီးတီႈမၼ်းတင်းသဵင်ႈ။ ပီႈၼႆႉၵေႃႈဢဝ်မႃးလႄႈ ပီႈၵၼ်ႉယၢပ်ႇၸႂ်သေႁႃမႃး။ ၸႂ်ႈယဝ်ႉဝႃႈ။ ႁိူၺ်း ပီႈၼၢင်း ယႃႇပေၸၼ်ၶူၼ်ႁူဝ်ႁဝ်း ပွႆႇ ၸဵပ်း။ ၽႂ်ပဵၼ်ပီႈၼၢင်းမႂ်း မႂ်းၶႂ်ႈၺႃးၵိၼ်ၼႄႇ။ ၵိုတ်းလႆႈယဝ်ႉ ၵမ်းမႂ်းတေၺႃးၵိၼ်ယဝ်ႉ ႁဵတ်းတူၺ်းလႄႈ။ ၼႆႉၵဝ်သင်ႇတႅၼ်းတၢင်ပေႃႈမႄႈမႂ်း ႁဵတ်းၵိၼ်ၵူၼ်း မေႃမီးတၢင်းဢၢႆဢိတ်းၼိုင်ႈ။ ၼႆႉသမ်ႉၵဝ်တူပ်းတႅၼ်းတၢင်လုၵ်ႈၸၢႆးၵဝ်။ ပီႈၼၢင်း ပဵၼ်တၢင်းၽိတ်းႁဝ်းၵူၺ်း ယႃႇပေဝႃႈသင် ပီႈမိူင်းၸိုၼ်ႈၼႃႇ။ တူၺ်းမႂ်းယွင်ႇၼၼ်ႉၵွၼ်ႇလူး သမ်ႉပေႃးမိူၼ်ၽူႈယိင်းသေဢိတ်း။ ပီႈၼၢင်းၵဝ်ႁဵတ်းၵေႃႈ ယွၼ်ႉပိူဝ်ႈမႂ်းလဵၼ်ႈမေးၼွႆႉၵူၺ်း။ ၵဝ်ၵေႃႈႁဵတ်းၽိတ်း ဢၼ်ၽူႈၸၢႆးၵူႈၵေႃႉႁဵတ်းၽိတ်းမႃးၵူၺ်းၼင်ႇၵဝ်ႇ။ မႂ်းလူး ဢမ်ႇၽိတ်းၼႄႇ။ ၸဵမ်မိူဝ်ႈဢဝ်ၵၼ်မႃး မၼ်းယူႇတီႈႁိူၼ်းၵဝ် ၸၢႆႇငိုၼ်းၵဝ်ႁႃမႃး ပဵၼ်ၵဝ်လဵင်ႉမၼ်းၵူၺ်းဢိူဝ်ႈ ၸွင်ႇႁူႉ။ ငိုၼ်းမႂ်းႁႃမႃးၼႆႁႃႉ။ ႁဝ်းပဵၼ်ၽူဝ်မေးၵၼ် လွင်ႈသင်ၼႆၵေႃႈ ႁူမ်ႈၵၼ်ယူႇယဝ်ႉ။ ၵဝ်ယူႇႁိူၼ်းၵေႃႈ တူၺ်းထိုင်လုၵ်ႈဢွၼ်ႇ တူၺ်းထိုင်ၵူၼ်းထဝ်ႈ ႁဵတ်းၵၢၼ်ႁိူၼ်းၵၢၼ်ယေး။ ၵဝ်ၼႆၵေႃႈ ယူႇလၢႆၵေႃႈဢမ်ႇၸႂ်ႈ။ တူၺ်းထိုင်လုၵ်ႈဢွၼ်ႇႁိုဝ်ဢီႈသင်လႃႇ။ ႁဵတ်းၵၢၼ်ႁိူၼ်းၵေႃႈ ပဵၼ်မႂ်းထုၵ်ႇလီလႆႈႁဵတ်းယူႇယဝ်ႉလူး။ ပေႃးယဝ်ႉၵေႃႈ တူၺ်းၼႃႈလိူင်မႂ်းၼၼ်ႉၵွၼ်ႇလူး။ ၶူၼ်တႃမႂ်းၼၼ်ႉၵေႃႈ ၺၢပ်ႈယုင်းပေႃးတေတၢႆယူႇယဝ်ႉ။ တူၺ်းယဝ်ႉၵေႃႈ ဢိမ်ႇၸၢၼ်ႈ။ မႂ်းဝႃႈၵဝ်ထဝ်ႈ မႂ်းဢဝ်ၸမ်သေ ယႅၵ်ႉၶိုၼ်းတူဝ်ၸဝ်ႈၵဝ်ႇၵွၼ်ႇလူး။ ၼႃႈၼႆႉၵေႃႈ ႁူႇမႃးၵူႈဝၼ်းၵူႈဝၼ်း ပေႃးတၼ်းလိင်းယဝ်ႉ။ တိုၵ်ႉမႃးႁႃဝႃႈႁင်းပိူၼ်ႈယူႇ။ မႂ်းဝူၼ်ႉဝႃႈ ဢီႇပႅတ်ႉလၢႆၵေႃႉၼႆႉ လႆႈၸႂ်ၵူၼ်းထဝ်ႈၸိူင်ႉၼင်ႇမႂ်းႁႃႉ။ ၸႂ်ႈယူႇယဝ်ႉ ႁဝ်းၼႆႉၵေႃႈ လႆႈၸႂ်ပီႈမိူင်းၸိုၼ်ႈတႄႉ။ မၼ်းၶႂ်ႈယႃႉတၢင်းႁၵ်ႉႁဝ်းသွင်ၵေႃႉယူႇ ပီႈဢမ်ႇတူၺ်းဢွၵ်ႇၼႄႇ။ ပီႈၼၢင်း ပီႈယၢမ်ႈၵဝ်လႆႈယူႇ။ ၵူၺ်းၵႃႈဝႃႈ ပီႈၼၢင်းယႃႇပေမႃးထၢင်ႇလဵၵ်ႉ တၢင်းႁၵ်ႉႁဝ်းလႄႈတင်းပီႈမိူင်းၸိုၼ်ႈ။ ႁဝ်းယုမ်ႇသူယူႇၼႃႇ။ ႁၼ်ထိုင်ႁဝ်းသွင်ၵေႃႉပဵၼ်ၽူဝ်မေးၵၼ်မႃး ၵေႃႈဢမ်ႇၶႂ်ႈလၢတ်ႈၼမ်ယဝ်ႉ။ ပႅတ်ႈၵၼ်။ လုၵ်ႈၸၢႆးယူႇၸွမ်းမႂ်း ႁိူၼ်းၼၼ်ႉၵေႃႈ မႂ်းဢဝ်လႃႈ။ မႂ်းဢဝ်ငိုၼ်း သူင်ႇမႃးပၼ်ၵဝ်ၵေႃႈလႆႈယဝ်ႉ။ ယွၼ်ႉပိူဝ်ႈဝႃႈ ၶႂ်ႈပၼ်ၼႃႈႁိူၼ်းလုၵ်ႈႁဝ်းႁႂ်ႈဢုၼ်ႇၸႂ်။ မိူဝ်ႈပူၼ်ႉမႃးၼႆႉ ၵဝ်လပ်းတႃၽၢႆႇၼိုင်ႈ မိုၼ်းတႃၽၢႆႇၼိုင်ႈ။ ယွၼ်ႉၵဝ်ဝူၼ်ႉဝႃႈ ပေႃးမႂ်းလဵၼ်ႈဢိမ်ႇယဝ်ႉၵေႃႈ မႂ်းတေပွၵ်ႈမႃးႁိူၼ်း။ မိူဝ်ႈဝႃးၼႆႉ လုၵ်ႈၸၢႆးႁဝ်းၸင်ႇလၢတ်ႈၼႄၵဝ် မၼ်းလႃႇလုၵ်ႈႁဝ်း ယမ်လုၵ်ႈႁဝ်း။ မႂ်းသမ်ႉယွၼ်ႉပိူဝ်ႈၽူႈယိင်းပႅတ်ႈလၢႆၵေႃႉၼႆႉသေယဝ်ႉ ယမ်လုၵ်ႈႁဝ်း ပေႃးမၼ်ႈပေႃးၸမ်ႉၵႂႃႇမူတ်း။ ၵဝ်ယမ်လုၵ်ႈႁဝ်းၵေႃႈ ပဵၼ်လွင်ႈထမ်ႇမတႃႇၵူၺ်း။ ၵဝ်မေးလူင် ယမ်မေးၼွႆႉၼႆၵေႃႈ ပဵၼ်လွင်ႈထမ်ႇမတႃႇၵူၺ်း။ ပႅတ်ႈၵၼ်လႆႈယူႇ။ ၵူၺ်းၵႃႈ ဢမူၺ်ႇပၼ်လုၵ်ႈၸၢႆးႁဝ်းတင်းသဵင်ႈ။ သင်ဝႃႈမႂ်းၽွမ်ႉၸႂ်ပႅတ်ႈၼႆၵေႃႈ ပေႃးယဝ်ႉ။ ၵဝ်ဢမ်ႇၽွမ်ႉၸႂ်။ ဢမူၺ်ႇပၼ်လုၵ်ႈၸၢႆးမႂ်း ၵဝ်သမ်ႉတေၵိၼ်လူမ်းၵူၺ်းႁႃႉ။ ပေႃးဢမ်ႇမီးငိုၼ်း ၵဝ်သမ်ႉတေႁဵတ်းသင်။ Come on, come on. ၼႆႉပဵၼ်ၶွင်ၵဝ်။ သူ ႁဝ်းဢမ်ႇပႅတ်ႈၵၼ်ယဝ်ႉၼႃႇ။ ၸွပ်ႇမိုဝ်းဢၼ်ၼႆႉ မိူဝ်ႈဢွၼ်တၢင်း ပဵၼ်ဢၼ်ႁဝ်းလႆႈၸႂ်လိူဝ်သေပိူၼ်ႈ။ ၵူၺ်းၵႃႈ မိူဝ်ႈဝႃး မၼ်းလႆႈတူၵ်းသႂ်ႇၵွင်ၶီႈမႃ။ သမ်ႉဝႃႈႁဝ်းတေလၢင်ႉလၢင်ႉသုၵ်ႈသုၵ်ႈယူႇတင်းဝၼ်းၵေႃႈ ၵူၺ်းၵႃႈႁဝ်းၼႆႉၵေႃႈ ဢမ်ႇၶႂ်ႈလႆႈမၼ်းယဝ်ႉ။ ယွၼ်ႉပိူဝ်ႈႁဝ်းဝူၼ်ႉဝႃႈ မၼ်းလီဢိမ်ႇၸၢၼ်ႈၼႃႇ။ ဢဝ်ၵၼ်မႃးသမ်ႉပေႃးတေထဝ်ႈယူႇယဝ်ႉ။ ဢမ်ႇထၢင်ႇဝႃႈၵမ်းလိုၼ်းသုတ်း တေလႆႈမႃးၽၢတ်ႇယၢၼ်ၵၼ်ၸိူင်ႉၼႆ။ ၽူႈၸၢႆးလဵၼ်ႈမေးၼွႆႉ ၼႃႈႁိူၼ်းမၼ်းတိုၼ်းတေလူႉၵူၺ်း။